ၸွင်ႇယၢမ်ႈထၢင်ႇပိူင်ႈယူႇႁႃႉ ဝႃႈပဵၼ်သင် ၽြႃးပဵၼ်ၸဝ်ႈႁဝ်း သွၼ်ႁႂ်ႈႁဝ်းမီးသိၼ်ႁႃႈ ယဝ်ႉပဵၼ်သင် သိၼ်ႁႃႈၼႆႉ လွင်ႈယႂ်ႇ ထိုင်တီႈ ၽြႃးပဵၼ်ၸဝ်ႈႁဝ်း လႆႈလၢတ်ႈဝႃႈ ပဵၼ်ပိုၼ်ႉထၢၼ်ငဝ်ႈႁၢၵ်ႈၸၢတ်ႈပၢၼ် ဢၼ်ပဵၼ်ၵူၼ်းလီၼႆယဝ်ႉ။ လၢႆၵေႃႉတူၺ်းဝႃႈ သိၼ်ႁႃႈၼႆႉ ပဵၼ်ၶေႃႈတဵၵ်းတဵင် ပဵၼ်ၵဵမ်းဢၼ်တေလႆႈႁဵတ်းၸွမ်း။ ၵူၺ်းပေႃးတူၺ်းႁႂ်ႈလိုၵ်ႉလိူဝ်သေၼၼ်ႉ သိၼ်ႁႃႈၼႆႉ ဢမ်ႇၸႂ်ႈလွင်ႈသႃႇသၼႃႇၵူၺ်း၊ မၼ်းပဵၼ်ၶဝ်ႈမၼ်ႈၵႅၼ်ႇတႃႇၸၢတ်ႈပၢၼ်၊ ပဵၼ်ၶိူင်ႈမိုဝ်း ဢၼ်ၸွႆႈႁႂ်ႈႁဝ်းယူႇၸွမ်းၵၼ်လႄႈ မီးတၢင်းသိူဝ်းလႄႈ ၵတ်းယဵၼ်ၸႂ်ၼၼ်ႉယဝ်ႉ။ မီးၶႂၢမ်းမၢႆ ၸၢမ်းဝူၼ်ႉတူၺ်းဝႃႈ ၼႂ်းမိူင်းၵူၼ်းၼႆႉ သင်ဢမ်ႇမီးသိၼ်ႁႃႈ ဢမ်ႇမီးပၵ်းပိူင်ဢၼ်လီငၢမ်းၸိူင်ႉၼႆ တဵမ်ထူပ်းလွင်ႈႁုၵ်ႉႁၢႆႉတၢၼ်ႇလႂ် ဢၼ်ဝႃႈၼၼ်ႉ။ သင်ဢမ်ႇမီးသိၼ် ၶေႃႈထီႉၼိုင်ႈ ႁၢမ်ႈဢဝ်တူဝ်ၸႂ် ႁဝ်းတေလႆႈထူပ်းၽေးတၢၼ်ႇလႂ်ၼေႃႈ။ ပေႃးဢမ်ႇမီးသိၼ် ၶေႃႈသွင် ႁၢမ်ႈလၵ်ႉၶူဝ်းၶွင်ပိူၼ်ႈ တေယုမ်ႇၸႂ်ၵၼ်လႆႈၸိူင်ႉႁိုဝ်။ ပေႃးဢမ်ႇမီးသိၼ် ၶေႃႈသၢမ် ၵူတ်ႉလုၵ်ႈထုၵ်ႇမေးပိူၼ်ႈ တေသုၵ်ႉယုင်ႈမိူၼ်ႁိုဝ်။ ပေႃးဢမ်ႇမီးသိၼ် ၶေႃႈသီႇ တေဢမ်ႇလႆႈလၢတ်ႈၵႂၢမ်းပႅတ်ႉလႅၼ် ႁဝ်းတေယုမ်ႇၸႂ်ၵၼ်လႆႈၸိူင်ႉႁိုဝ်။ ပေႃးဢမ်ႇမီးသိၼ် ၶေႃႈႁႃႈ ႁၢမ်ႈၵိၼ်လဝ်ႈမဝ်းၵမ် သတိလႄႈပၺ်ႇၺႃႇ ၶွင်ၵူၼ်းႁဝ်း တေထုၵ်ႇႁဵတ်းႁၢႆႉတၢၼ်ႇလႂ်။ သိၼ်ႁႃႈၼႆႉ ဢမ်ႇၸႂ်ႈၶေႃႈႁၢမ်ႈၵူၺ်း၊ ပဵၼ်ပိုၼ်ႉထၢၼ်ငဝ်ႈႁၢၵ်ႈ လွင်ႈလမ်ႇလွင်ႈတၢင်းသိူဝ်း တီႈၼႂ်းၸၢတ်ႈပၢၼ်။ ဢမ်ႇၸႂ်ႈတႃႇတူဝ်ႁဝ်းၵူၺ်း၊ ပဵၼ်ပႃးတႃႇၵူၼ်းႁိမ်းႁွမ်းႁဝ်းၵူႈၵေႃႉ။ မိူၼ်တၢၵ်ႇႁူဝ်ႉ ဢၼ်ၵႅတ်ႇၶႄၽေးၶဵၼ်၊ ပေႃးဢမ်ႇမီးႁူဝ်ႉ ႁိူၼ်းႁဝ်းတေထုၵ်ႇႁဵတ်းႁၢႆႉ၊ တေထုၵ်ႇၸူၼ်ၶဝ်ႈမႃးလႆႈငၢႆႈ။ ပေႃးဢမ်ႇမီးသိၼ် ၸၢတ်ႈပၢၼ်ၵေႃႈ တေပဵၼ်လွင်ႈတၢင်းတုၵ်ႉငၢႆႈၼၼ်ႉယဝ်ႉ။ ဝၼ်းၼႆႉ ႁဝ်းတေမႃးၶႆႈၼႄဝႃႈ သိၼ်ဢဝ်ဝႆႉၵႅတ်ႇၶႄဢီႈသင်လၢႆလၢႆ ၸၢတ်ႈပၢၼ်ႁဝ်းယဝ်ႉ။ ပဵၼ်သင် ၽြႃးပဵၼ်ၸဝ်ႈ လႆႈမွၵ်ႇဝႃႈ သိၼ်ၼႆႉ ပဵၼ်ငဝ်ႈႁၢၵ်ႈၸၢတ်ႈပၢၼ် ဢၼ်ၵူၼ်းဢၼ်မီးလွင်ႈလီ။ ၶေႃႈထီႉၼိုင်ႈ ႁၢမ်ႈဢဝ်တူဝ်ၸႂ်တၢႆ မီးဝႆႉတႃႇၵႅတ်ႇၶႄၸၢတ်ႈပၢၼ်။ ၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ သတ်းတင်းသဵင်ႈၵေႃႈ ႁၵ်ႉတူဝ်ၸႂ်ၶဝ် မိူၼ်ၵူၼ်းႁဝ်းၵူၺ်း။ ၶဝ်ၵေႃႈၵူဝ်တၢႆ မီးလွင်ႈယုမ်ႇယမ် တႃႇတေမီးၸၢတ်ႈပၢၼ်ၵႂႃႇမိူဝ်းၼႃႈ ဢမ်ႇဝႃႈတေပဵၼ်သတ်းႁိုဝ်ၵူၼ်း ၵူၺ်းၽႂ်ၵေႃႈၵူဝ်တၢႆၵၼ်မူတ်း။ ပေႃးၸိူင်ႉၼၼ် တေဢမ်ႇလႆႈမီးလွင်ႈၶႃႈႁႅမ်တၢႆ။ ပိူင်ပဵၼ်ပိုၼ်ႉထၢၼ် ဢၼ်မီးမႅတ်ႉတႃႇ လွင်ႈပွင်ႇၸႂ်ႁဝ်းႁႃးၼင်ႇၵၼ်ၼႆႉ ၸၢမ်းဝူၼ်ႉတူၺ်း မိူင်းဢၼ်မီးလွင်ႈၶႃႈႁႅမ်ၵၼ်တၢႆ မီးလွင်ႈႁုၵ်ႉႁၢႆႉ ၵူၼ်းဢၼ်မီးဢမ်းၼၢတ်ႈ ႁဵတ်းႁၢႆႉၵူၼ်းဢူၼ်ႈဢွၼ်ႇ ဢမ်ႇမီးၽႂ်ယုမ်ႇၸႂ်ၵၼ်လႆႈ။ ၽြႃးပဵၼ်ၸဝ်ႈႁဝ်း သွၼ်သိၼ်ၶေႃႈၼႆႉ ပုၼ်ႈတႃႇတေလႆႈႁူႉဝႃႈ လွင်ႈႁဵတ်းႁၢႆႉပိူၼ်ႈၵေႃႈ မိူၼ်ၵၼ်တင်းလွင်ႈႁဵတ်းႁၢႆႉတူဝ်ၵဝ်ႇႁဝ်းၼၼ်ႉယဝ်ႉ။ လွင်ႈႁဵတ်းသၢင်ႈၵူႈလွင်ႈ တေၶိုၼ်းမႃးၸူးတူဝ်ႁဝ်းၶိုၼ်း။ ပုၼ်ႈၽွၼ်းဝူတ်ႈၵၢမ်ႇ တေႁဵတ်းၸွမ်းၶၢဝ်းယၢမ်းတႃႇသေႇ။ သိၼ်ၶေႃႈၼႆႉ ဢမ်ႇၸႂ်ႈလႆႈသွၼ်ပုၼ်ႈတႃႇတေဢမ်ႇႁဵတ်းႁၢႆႉၵူၼ်းၵူၺ်း၊ ၵူၺ်းတေဢမ်ႇလႆႈပေႉၵိၼ်သတ်း ၽြႃးပဵၼ်ၸဝ်ႈႁဝ်း မီးၸႂ်မဵတ်ႉတႃႇ တေႃႇသတ်းတင်းသဵင်ႈ။ မိူၼ်မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈႁၼ်ၼူၵ်ႉမိၼ်တူၵ်းလူင်းမႃး ၽြႃးပဵၼ်ၸဝ်ႈၵေႃႈ လႆႈႁွပ်ႇဢုမ်ႈဢဝ် ၼူၵ်ႉတူဝ်ၼၼ်ႉ ၵႂႃႇပွႆႇတီႈလွတ်ႈၽေးၶဵၼ်။ လွင်ႈမီးၸႂ်မဵတ်ႉတႃႇ ဢၼ်ႁဝ်းဢဝ်မႃးၸႂ်ႉ ၼႂ်းၸၢတ်ႈပၢၼ်ႁဝ်းလႆႈၵူႈၶၢဝ်းယၢမ်း။ သင်ႁဝ်းမီးသိၼ်ၶေႃႈၼႆႉ တေၸွႆႈႁႂ်ႈႁဝ်းမီးၸႂ်ၵတ်းယဵၼ် မိူဝ်ႈလႂ်ဢၼ်ႁဝ်းဢမ်ႇႁဵတ်းႁၢႆႉပိူၼ်ႈ တေဢမ်ႇမီးလွင်ႈငိၼ်းႁူႉလွင်ႈၽိတ်း ၸပ်းတူဝ်ႁဝ်း တေၸႂ်ႉၸၢတ်ႈပၢၼ်ယူႇၸွမ်း လွင်ႈပိုတ်ႇပၢင်ႇၵတ်းယဵၼ်ၸႂ် မီးလွင်ႈၵတ်းယဵၼ်တေႃႇၵၼ် ႁဝ်းတေယူႇၸွမ်းလူၺ်ႈလွင်ႈမီးၸႂ်မဵတ်ႉတႃႇ။ မိူဝ်ႈႁဝ်းၵႅတ်ႇၶႄၸၢတ်ႈပၢၼ်ပိူၼ်ႈ ႁဝ်းတိုၵ်ႉႁဵတ်းၵၢၼ်လီၵုသူဝ်ႇဢၼ်ယိင်ႈယႂ်ႇ။ ၽြႃးပဵၼ်ၸဝ်ႈႁဝ်းသွၼ်ဝႃႈ ၵူၼ်းဢၼ်ပၼ်ၸၢတ်ႈပၢၼ်ပိူၼ်ႈ တိုၼ်းတေလႆႈၸၢတ်ႈပၢၼ်ၶိုၼ်း။ ၼႆႉမၢႆၵႂၢမ်းဝႃႈ ၵၢၼ်ဢၼ်ႁဝ်းၸွႆႈထႅမ်ပိူၼ်ႈ ၵႅတ်ႇၶႄပိူၼ်ႈ တိုၼ်းပႃးလွင်ႈတၢင်းသိူဝ်းလႄႈ လွင်ႈလွတ်ႈၽေးမႃးၸူးႁဝ်း။ ဢၼ်ၼမ်လွင်ႈတႄႉ ႁဝ်းတေလႆႈမီးဢသၢၵ်ႈယိုၼ်းယၢဝ်း ၶၢဝ်းႁိုင်ၼႆယဝ်ႉ။ သိၼ်ၶေႃႈသွင် ႁၢမ်ႈလၵ်ႉၶူဝ်းၶွင်ပိူၼ်ႈ မီးဝႆႉတႃႇၵႅတ်ႇၶႄၶူဝ်းၶွင်ငိုၼ်းၶမ်း။ ၽြႃးပဵၼ်ၸဝ်ႈသွၼ်ဝႆႉဝႃႈ ၶူဝ်းၶွင်ငိုၼ်းၶမ်းၼႆႉ တႃႇတေလႆႈမႃး တေလႆႈၶတ်းၸႂ်ယၢပ်ႇၽိုတ်ႇ တေလႆႈႁိူဝ်ႉတူဝ်ႁိူဝ်ႉၸႂ်။ ပေႃးၸိူင်ႉၼၼ် ၵၢၼ်တီႈႁဝ်းၵႂႃႇႁိမ် ၵႂႃႇလၵ်ႉၶူဝ်းပိူၼ်ႈမႃးၼႆႉ မိူၼ်ၵၼ်တင်းႁဝ်းၵႂႃႇပေႉၵိၼ်ပိူၼ်ႈယဝ်ႉ။ မိူၼ်ၵၼ်တင်းႁဝ်းၵႂႃႇပၼ်လွင်ႈတၢင်းတုၵ်ႉၶပိူၼ်ႈဢေႃႈ။ ပႃးတင်းၵူၼ်းဢၼ်လႆႈလၵ်ႉ ၸၢမ်းဝူၼ်ႉတူၺ်းလူး သင်မိူင်းၵူၼ်းႁဝ်းၼႆႉ မီးလွင်ႈၸူၼ်လၵ်ႉၵၼ်လၢႆလၢႆၵူၺ်းၼႆ ႁဝ်းဢမ်ႇၸၢင်ႈယုမ်ႇၸႂ်ၵၼ်လႆႈ။ တေပဵၼ်လွင်ႈထၢင်ႇၽိတ်းထၢင်ႇပိူင်ႈ ဢမ်ႇႁၢင်ႉယဝ်ႉ။ ပၼ်လွင်ႈလီလီတီႈၵၼ် ၵူၺ်းၵေႃႈႁဝ်းဢမ်ႇပၼ်ၵၼ်လႆႈ ယွၼ်ႉပိူဝ်ႈၵူဝ်ထုၵ်ႇပေႉၵိၼ်ၼႆဢေႃႈ။ ပဵၼ်လွင်ႈတၢင်းဢၼ်ၼႆႉယဝ်ႉ ၽြႃးပဵၼ်ၸဝ်ႈႁဝ်း သွၼ်ႁႂ်ႈႁဝ်းမီးသိၼ်ၶေႃႈၼႆႉ ပုၼ်ႈတႃႇၵူၼ်းႁဝ်းတေလႆႈယူႇၸွမ်းၵၼ် မီးတၢင်းသိူဝ်း မီးလွင်ႈယုမ်ႇယမ်ၸႂ်ၵၼ်။ ၽြႃးပဵၼ်ၸဝ်ႈဢမ်ႇလႆႈသွၼ်ႁႂ်ႈႁဝ်းဢမ်ႇမေႃလၵ်ႉၵူၺ်း ယင်းသွၼ်ႁႂ်ႈႁဝ်းမီးလွင်ႈသိုဝ်ႈယူဝ်းလႄႈ ပဵင်းပေႃးလွင်ႈဢၼ်တူဝ်ၵဝ်ႇမီးၼၼ်ႉ။ ၽြႃးပဵၼ်ၸဝ်ႈႁေႃးဝႆႉ လွင်ႈပဵင်းပေႃးတေႁဵတ်းႁႂ်ႈႁဝ်းမီးတၢင်းသိူဝ်း လႄႈ လွင်ႈႁဝ်းၵိုတ်းလိုဝ်ႈ လွင်ႈဢၼ်တႅၵ်ႈၼိူင်းၵၼ်တင်းပိူၼ်ႈ တေႁဵၼ်းႁူႉ ပဵင်းပေႃးလွင်ႈဢၼ်တူဝ်ၵဝ်ႇမီးၼၼ်ႉဢေႃႈ။ တေမီးတၢင်းတုၵ်ႉၸွမ်းလွင်ႈလေႃးၽၼႆႉ ဢေႇလူင်း။ ၵၢၼ်မီးသိၼ်ၶေႃႈၼႆႉ တေၸွႆႈႁႂ်ႈႁဝ်းမီးတၢင်းသိူဝ်းလႄႈ ယုမ်ႇယမ် ယင်းၼပ်ႉယမ်မၼ်ႈၵိုမ်းတေႃႇတူဝ်ၵဝ်ႇ။ ၵူၼ်းဢၼ်သိုဝ်ႈယူဝ်း ဢမ်ႇမေႃလၵ်ႉၶူဝ်းၶွင်ပိူၼ်ႈၼႆႉ တေလႆႈလွင်ႈယုမ်ႇၸႂ်တီႈၵူၼ်းတင်းၼမ်တင်းလၢႆလႄႈ မီးတိုဝ်ႉတၢင်းဢၼ်လီၶဝ်ႈမႃးၼႂ်းၸၢတ်ႈပၢၼ်။ ၽြႃးပဵၼ်ၸဝ်ႈသွၼ်ဝႃႈ ၵူၼ်းဢၼ်မေႃယိုၼ်ႈပၼ် တိုၼ်းတေလႆႈႁပ်ႉလွင်ႈလီၶိုၼ်း။ မၢႆထိုင်သင်ႁဝ်းပွႆႇပႅတ်ႈလႄႈ ဢမ်ႇဢဝ်ပေႉပုၼ်ႈၽႂ် တေလႆႈႁူပ်ႉထူပ်းလွင်ႈလီလီၶိုၼ်းမႃးၸူးတူဝ်ႁဝ်းၶိုၼ်းၼၼ်ႉယဝ်ႉ။ ဢမ်ႇၸႂ်ႈၶူဝ်းၶွင်ငိုၼ်းၶမ်းၵူၺ်း ယင်းပဵၼ်လွင်ႈယုမ်ႇယမ်ၸႂ်လႄႈ လွင်ႈဝႆႉဝၢင်းၸႂ် တၢင်းသိူဝ်းဢၼ်ယိင်ႈယႂ်ႇၼႂ်းၸၢတ်ႈပၢၼ်ၵူၼ်းႁဝ်းၵေႃႈပဵၼ်ၼႆယဝ်ႉ။ သိၼ်ၶေႃႈသၢမ် တေဢမ်ႇလႆႈႁဵတ်းၽိတ်းလွင်ႈၵၢမ်ႇ မီးဝႆႉပုၼ်ႈတႃႇတေၵႅတ်ႇၶႄလွင်ႈလမ်ႇလွင်ႈ။ ၽြႃးပဵၼ်ၸဝ်ႈႁဝ်းႁေႃးဝႆႉဝႃႈ ၵူၼ်းဢၼ်ႁဵတ်းၽိတ်းလွင်ႈၵၢမ်ႇၼႆႉ တေၶိုၼ်းမႃးၸူးတူဝ်ႁဝ်းလႄႈပိူၼ်ႈ။ လွင်ႈလမ်ႇလွင်ႈ ၵူၼ်းႁဝ်းၼႆႉ မီးတၢင်းႁၵ်ႉလႄႈ ၵူၼ်းၼႂ်းၼႃႈႁိူၼ်းႁဝ်း ပဵၼ်လွင်ႈဢၼ်ႁဝ်းတေလႆႈပိုင်ႈဢိင်လႄႈ သိုဝ်ႈယူဝ်းလႄႈ လူဝ်ႇမေႃႁၼ်ထိုင်ၵၢင်ၸႂ်ၵၼ်။ ၵၢၼ်ၽိတ်းသိၼ်ၶေႃႈၼႆႉ ဢမ်ႇၸႂ်ႈပုၼ်ႈတႃႇတူဝ်ၵဝ်ႇလႄႈ ႁဵတ်းႁၢႆႉတူဝ်ၵဝ်ႇၵူၺ်း၊ ယင်းႁဵတ်းႁၢႆႉပႃးၵူၼ်းဢၼ်ၵဵဝ်ႇၶွင်ႈၸွမ်း။ ၸၢမ်းဝူၼ်ႉတူၺ်း ၼႃႈႁိူၼ်းဢၼ်မီးလွင်ႈဢမ်ႇသိုဝ်ႈယူဝ်းတေႃႇၵၼ်၊ ၽူဝ်လႄႈၼၢင်းမေး မီးလွင်ႈဢမ်ႇယုမ်ႇၸႂ်ၵၼ် လၵ်ႉမီးၸူႉ ယွၵ်ႇလႅၼ်ၵၼ်၊ တၢင်းႁၵ်ႉဢၼ်ယၢမ်ႈႁၢင်ႈလီဝႆႉၵေႃႈ တေယဵၼ်းပဵၼ်လွင်ႈတုၵ်ႉၶ။ လွင်ႈဢမ်ႇသိုဝ်ႈယူဝ်းတေႃႇၵၼ်ၼႆႉ တေဢွၼ်ႁဝ်းၵႂႃႇၸူးလွင်ႈပႅတ်ႈၵၼ်ၵူၺ်းလိုၼ်းသုတ်း။ ၼႆႉပဵၼ်လွင်ႈတၢင်းဢၼ်ၽြႃးပဵၼ်ၸဝ်ႈႁဝ်းႁေႃးသွၼ်ဝႆႉဝႃႈ တေလႆႈမီးသိၼ်ၶေႃႈၼႆႉမႃး ပုၼ်ႈတႃႇၵႅတ်ႇၶႄလွင်ႈလမ်ႇလွင်ႈၼႆႉ ပဵၼ်ပိုၼ်ႉထၢၼ်လွင်ႈမၢၼ်ႇမႅၼ်ႈသိုဝ်ႈၸႂ်ႈယဝ်ႉ။ လွင်ႈဝႆႉဝၢင်းၸႂ် ၽြႃးပဵၼ်ၸဝ်ႈႁဝ်းႁေႃးသွၼ်ဝႆႉ တၢင်းသိူဝ်းဢၼ်တႄႉမၼ်းၼႆႉ ဢမ်ႇၸႂ်ႈဢၼ်ပဵၼ်ၶိုၼ်ႈမႃးၵမ်းၼိုင်ႈသေႁၢႆၵႂႃႇ ၵူၺ်းပဵၼ်တၢင်းသိူဝ်းဢၼ်မီးၼႂ်းၸႂ်သူၼၼ်ႉဢေႃႈ။ ၵူၼ်းဢၼ်ၵႂၢင်ႈၸွမ်းၵိလေႇ ဢမ်ႇဝူၼ်ႉထိုင်ဝူတ်ႈၵၢမ်ႇ လွင်ႈတုၵ်ႉၼႆႉ တေယၢပ်ႇယၢဝ်းၵႆ။ ဢမ်ႇဝႃႈတေပဵၼ်လွင်ႈငိၼ်းႁူႉၽိတ်း လွင်ႈသုၵ်ႉယုင်ႈၼႂ်းၼႃႈႁိူၼ်း ႁိုဝ်ဝူတ်ႈၵၢမ်ႇ ဢၼ်တေၸွမ်းမႃးတၢင်းလင်။ ၵၢၼ်မီးသိၼ်ၶေႃႈၼႆႉ ပဵၼ်ၵၢၼ်ၼပ်ႉယမ်တူဝ်ၵဝ်ႇလႄႈပိူၼ်ႈ။ မိူဝ်ႈႁဝ်းပၼ်ၵႂၢမ်းမၼ်ႈၵႅၼ်ႇ လႄႈ သိုဝ်ႈယူဝ်းတေႃႇၵေႃႉႁူမ်ႈၸၢတ်ႈပၢၼ်ႁဝ်း လႄႈ ဢမ်ႇၵႂႃႇယႃႉတၢင်းႁၵ်ႉၽႂ် ၸၢတ်ႈပၢၼ်ႁဝ်းတေမီးလွင်ႈၵတ်းယဵၼ် ဢမ်ႇလူဝ်ႇၵူဝ်ဝႃႈ တေထုၵ်ႇၺွပ်းလႆႈ လႄႈ တၢင်းၽိတ်းၸိူင်ႉႁိုဝ် ဢမ်ႇလႆႈၵူဝ်ဝႃႈ တေထုၵ်ႇဝူတ်ႈၵၢမ်ႇမႃးဢဝ်ၶိုၼ်း။ ၼႆႉပဵၼ်တၢင်းသိူဝ်းဢၼ်မၼ်ႈၵိုမ်းဢေႃႈ၊ ဢမ်ႇၸႂ်ႈတၢင်းသိူဝ်းၸူဝ်ႈၵႅပ်ႉဢၼ်လႆႈႁဵတ်းၽိတ်းသိၼ်။ ၽြႃးပဵၼ်ၸဝ်ႈႁဝ်းႁေႃးဝႆႉဝႃႈ ၵူၼ်းဢၼ်ႁၢမ်ႈသီးတူဝ်ၵဝ်ႇလႆႈၼႆႉ ပဵၼ်ၵူၼ်းဢၼ်ဢွင်ႇပေႉတူဝ်တႄႉယဝ်ႉ။ ၵၢၼ်မီးပၵ်းပိူင် ႁူႉၸၵ်းႁၢမ်ႈသီးတူဝ်ၵဝ်ႇ ဢမ်ႇပွႆႇႁႂ်ႈၵိလေႇမႃးသုမ်ႇမုင်းငုမ်းႁဝ်းၼႆႉ တေႁဵတ်းႁႂ်ႈၸၢတ်ႈပၢၼ်ႁဝ်းမီးတၢင်းသိူဝ်းလႄႈ သၢင်ႈလွင်ႈလမ်ႇလွင်ႈတဵမ်ထူၼ်ႈၵႂႃႇၸွမ်းတၢင်းႁၵ်ႉ လွင်ႈပွင်ႇၸႂ်ၼပ်ႉယမ်တေႃႇၵၼ်ဢေႃႈ။ သိၼ်ၶေႃႈသီႇ တေဢမ်ႇပႅတ်ႉလႅၼ် မီးပုၼ်ႈၽွၼ်းတႃႇၵႅတ်ႇၶႄလွင်ႈတႄႉ။ ၽြႃးပဵၼ်ၸဝ်ႈႁဝ်းႁေႃးသွၼ်ဝႆႉဝႃႈ ၵႂၢမ်းလၢတ်ႈၼႆႉ မၼ်းပဵၼ်လွင်ႈဢၼ်မီးဢမ်းၼၢတ်ႈၼမ်တႄႉ တေသၢင်ႈဢူၺ်းလီလႄႈ ၽုၵ်ႇၶဵၼ် ၸွမ်းၶၢဝ်းယၢမ်းၽႅတ်ႉတႃၵူၺ်း။ လွင်ႈလွၵ်ႇယွၵ်ႇလႅၼ်လႄႈ ၼႄတၢင်းၽိတ်းပိူၼ်ႈ လႄႈ လၢတ်ႈႁႂ်ႈပိူၼ်ႈပွင်ႇၸႂ်ၽိတ်းၼႆႉ ၵၢၼ်ႁဵတ်းၽိတ်းသိၼ်ၶေႃႈၼႆႉ တေပႃးႁဝ်းၵႂႃႇၸူးလွင်ႈလူႉသုမ်းဢေႃႈ လႄႈ ၸိုဝ်ႈသဵင်ၵေႃႈတေလူႉသုမ်း။ လွင်ႈယုမ်ႇယမ်ၸႂ်ဢၼ်လီတီႈၵူၼ်းႁဝ်းမီးၼၼ်ႉ သင်ဢမ်ႇမီးတေႃႇၵၼ်ၼႆ ၸွင်ႇမၼ်းတေလီႁိုဝ်။ ၵၢၼ်ႁဵတ်းၸွမ်းၵႂၢမ်းလၢတ်ႈၵေႃႈ ပဵၼ်လွင်ႈလမ်ႇလွင်ႈလွင်ႈၼိုင်ႈ ဢၼ်ႁဝ်းထုၵ်ႇလီမီးဝႆႉဢေႃႈ။ သင်မိူင်းၵူၼ်းႁဝ်းၼႆႉ မီးလွင်ႈယွၵ်ႇလႅၼ်ၵၼ်ၵူၺ်းၼႆ မၼ်းတေသုၵ်ႉယုင်ႈတၢၼ်ႇလႂ်။ ၽြႃးပဵၼ်ၸဝ်ႈႁဝ်းႁေႃးသွၼ်ဝႆႉဝႃႈ ၵႂၢမ်းလၢတ်ႈဢၼ်ပဵၼ်လွင်ႈတႄႉၼၼ်ႉ ပဵၼ်လွင်ႈဢၼ်ၸႅင်ႈလႅင်းၵတ်းယဵၼ်။ ယွၼ်ႉမိူဝ်ႈလႂ်တီႈႁဝ်းလၢတ်ႈ ၵူၼ်းႁိမ်းႁွမ်းႁဝ်းတေယုမ်ႇယမ်လႄႈ မီးလွင်ႈဝႆႉဝၢင်းၸႂ်။ ၽြႃးပဵၼ်ၸဝ်ႈႁဝ်း ပဵၼ်ပိူင်တႅၵ်ႈလွင်ႈႁဵတ်းၸွမ်းၵႂၢမ်းမၼ်ႈ။ ၽြႃးပဵၼ်ၸဝ်ႈႁဝ်း ဢမ်ႇယၢမ်ႈယွၵ်ႇလႅၼ်လႄႈ သွၼ်ႁႂ်ႈႁဝ်းလၢတ်ႈလွင်ႈတႄႉမၼ်းၵူၺ်း။ ၵၢၼ်ယွၵ်ႇလႅၼ် တေမီးၽွၼ်းပွတ်းပွတ်း လိုၼ်းသုတ်းမႃး တေပႃးႁဝ်းၵႂႃႇထူပ်းလၢၼ်းၽႃၼၼ်ႉၼၼ်ႉယဝ်ႉ။ ၵၢၼ်မီးသိၼ်ၶေႃႈၼႆႉ တေၸွႆႈႁႂ်ႈႁဝ်း မီးသရေႇလွင်ႈပဵၼ်ၵူၼ်းလႄႈ လွင်ႈၼပ်ႉယမ် လွင်ႈယုမ်ႇယမ်ၵူၼ်းဢၼ်လၢတ်ႈလွင်ႈတႄႉ။ ထိုင်ႁဝ်းတေလႆႈထူပ်းလွင်ႈယၢပ်ႇၽိုတ်ႇၵေႃႈ တိုၼ်းတေမီးၵူၼ်းယုမ်ႇယမ်သတ်ႉထႃႇ။ မိူၼ်ၵၼ်တင်းၵူၼ်းဢၼ်ယၢမ်ႈႁဵတ်းလွင်ႈယွၵ်ႇလႅၼ်ၼၼ်ႉ ၶဝ်တေလႆႈလႅၼ်ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ လႅၼ်ပုၼ်ႈတႃႇႁူမ်ႇၵႂၢမ်းၵဝ်ႇၶဝ်ၼၼ်ႉ မိူၼ်တူင်ႇမူၼ်းဝႆႉ။ ၶဝ်တေထူပ်းလွင်ႈယၢပ်ႇၽိုတ်ႇၼႂ်းၸၢတ်ႈပၢၼ်။ ၽြႃးပဵၼ်ၸဝ်ႈႁဝ်း ႁေႃးသွၼ်ဝႆႉဝႃႈ ၵၢၼ်ဢွင်ႇပေႉၼႆႉ ပဵၼ်လွင်ႈတႄႉလွင်ႈလမ်ႇလွင်ႈ၊ မၢင်လွင်ႈတေပဵၼ်လွင်ႈယၢပ်ႇၽိုတ်ႇ တွၼ်ႈတႃႇတေလၢတ်ႈလွင်ႈတႄႉ။ သင်ႁဝ်းၽိုၵ်းတိၵ်းတိၵ်းၵေႃႈ ႁဝ်းတေလၢတ်ႈလႆႈ။ ႁဝ်းတေထူပ်းဝႃႈ ၼႂ်းၸၢတ်ႈပၢၼ်ႁဝ်းၼႆႉ ငၢႆႈၵူႈလွင်ႈ ဢမ်ႇမီးလွင်ႈယၢပ်ႇၽိုတ်ႇသင် လႄႈမၼ်းတေၸႅင်ႈလႅင်း ဢမ်ႇလူဝ်ႇလိူတ်ႇမႆႈၸႂ်သင်။ လွင်ႈယႂ်ႇၵေႃႈ တေဢွၼ်ႁဝ်းၵႂႃႇထူပ်းလွင်ႈၼပ်ႉယမ်တီႈၵူၼ်းႁိမ်းႁွမ်းႁဝ်းၼၼ်ႉဢေႃႈ။ သိၼ်ၶေႃႈႁႃႈ ႁၢမ်ႈၵိၼ်လဝ်ႈမဝ်းၵမ် မၼ်းမီးဝႆႉတႃႇၵႅတ်ႇၶႄသတိ။ ၽြႃးပဵၼ်ၸဝ်ႈႁဝ်း ႁေႃးသွၼ်ဝႆႉဝႃႈ သတိၼႆႉပဵၼ်ငဝ်ႈႁၢၵ်ႈတၢင်းႁူႉ။ ၵူၼ်းဢၼ်ၵိၼ်လဝ်ႈမဝ်းၵမ်သေ ၵႂႃႇႁဵတ်းႁၢႆႉသတိတူဝ်ၵဝ်ႇ။ သိၼ်ၶေႃႈၼႆႉ ဢမ်ႇလႆႈမီးဝႆႉႁၢမ်ႈတၢင်းသိူဝ်းၵူၺ်း။ ႁဝ်းၵႅတ်ႇၶႄႁႂ်ႈႁဝ်းဢမ်ႇယူႇၸွမ်းလွင်ႈဢမ်ႇမီးသတိဢေႃႈ။ တေၸၢင်ႈပႃးႁဝ်းၵႂႃႇႁဵတ်းၽိတ်းသိၼ်တၢင်ႇၶေႃႈၸွမ်းမႃး ၵၢၼ်ယွၵ်ႇလႅၼ် လၵ်ႉၶူဝ်းၶွင် လႄႈလွင်ႈႁၢဝ်ႈႁႅင်း။ ၸၢမ်းဝူၼ်ႉတူၺ်း ၵူၼ်းဢၼ်ၵိၼ်လဝ်ႈမဝ်းၵမ်ယဝ်ႉ ဢမ်ႇမီးသတိ ၶဝ်ၸၢင်ႈလၢတ်ႈၽိတ်းလႄႈ ႁဵတ်းၽိတ်း ဢၼ်ႁဵတ်းႁႂ်ႈတူဝ်ၵဝ်ႇလႆႈတုၵ်ႉၸႂ်ဝၢႆးလင်။ ၵၢၼ်ၵိၼ်လဝ်ႈမဝ်း ဢမ်ႇၸႂ်ႈလႆႈႁဵတ်းႁၢႆႉတူဝ်ႁဝ်းၵူၺ်း ယင်းႁဵတ်းႁၢႆႉပႃးၵူၼ်းၼႂ်းၼႃႈႁိူၼ်းႁဝ်း လၢႆႁိူၼ်း ဢၼ်ၵိၼ်လဝ်ႈပွႆႇပႅတ်ႈၵၼ် ၸွမ်းလူၺ်ႈလွင်ႈမဝ်းၵမ် လၢႆၵေႃႉလႆႈသုမ်း လႄႈလႆႈသုမ်းၸၢတ်ႈပၢၼ်လႄႈၼႃႈၵၢၼ် ယွၼ်ႉဢမ်ႇမီးသတိဢေႃႈ။ ၽြႃးပဵၼ်ၸဝ်ႈႁဝ်း ႁေႃးသွၼ်ဝႆႉဝႃႈ ၵၢၼ်ၵိၼ်လွင်ႈမဝ်းၵမ်ၼႆႉ ပဵၼ်သဵၼ်ႈတၢင်းဢၼ်ဢွၼ်ႁဝ်းၵႂႃႇၸူးလွင်ႈထၢင်ႇလဵၵ်ႉ။ ၽြႃးပဵၼ်ၸဝ်ႈႁဝ်း ႁေႃးသွၼ်ဝႆႉလႄႈၶႆႈၼႄ လွင်ႈဢၼ်ၵူၼ်းႁဝ်းလႆႈထုၵ်ႇယွၵ်ႇလႅၼ်လႄႈႁဵတ်းႁၢႆႉ လႄႈယွၼ်ႉပိူဝ်ႈၶၢတ်ႇသတိ လွင်ႈမဝ်းၵမ် မၢင်ၵေႃႉ ၸႂ်ႉၸၢတ်ႈပၢၼ်လီ ႁဵတ်းလွင်ႈလီမႃးၶၢဝ်းယိုဝ်းၶၢဝ်းႁိုင် ၵူၺ်းႁဵတ်းၽိတ်းလွင်ႈမဝ်းပွၵ်ႈလဵဝ်ၵူၺ်း မၼ်းၵေႃႈၸၢင်ႈႁဵတ်းႁၢႆႉၸၢတ်ႈပၢၼ်သူလႆႈမိူၼ်ၵၼ်။ သိၼ်ၶေႃႈၼႆႉ မၼ်းလွင်ႈယႂ်ႇတႄႉ။ ၵၢၼ်မီးသိၼ်ၶေႃႈၼႆႉ ဢမ်ႇလႆႈမၢႆၵႂၢမ်းဝႃႈ ႁဝ်းတေလႆႈဢမ်ႇမူၼ်ႈသိူဝ်းလႆႈ၊ ႁဝ်းတေလႆႈၸႂ်ႉၸၢတ်ႈပၢၼ်ဝူၼ်ႉၼမ် ၵူၺ်းပဵၼ်ၵၢၼ်ၵႅတ်ႇၶႄလွင်ႈလူႉသုမ်း ဢၼ်တေၸွမ်းမႃး။ ၵၢၼ်မီးသိၼ် ၵူႈၶၢဝ်းယၢမ်း တေၸွႆႈႁႂ်ႈႁဝ်းတႅတ်ႈတတ်းသဵၼ်ႈၸႂ်လႆႈထုၵ်ႇမႅၼ်ႈ ၸႂ်ႉၸၢတ်ႈပၢၼ်ႁႂ်ႈမီးၵႃႈၶၼ်လႄႈ ၵႅတ်ႇၶႄလွင်ႈလမ်ႇလွင်ႈၼႂ်းၸၢတ်ႈပၢၼ်။ ၽြႃးပဵၼ်ၸဝ်ႈႁဝ်းႁေႃးဝႆႉဝႃႈ သတိပဵၼ်သၢႆႁိူဝ်ႈလႅင်း။ သင်ႁဝ်းမီးသတိမၼ်ႈၵိုမ်း ဢမ်ႇပွႆႇႁႂ်ႈလွင်ႈမဝ်းၵမ်မႃးသုမ်ႇမုင်း ႁဝ်းတေမီးၸၢတ်ႈပၢၼ်ဢၼ်ၵတ်းယဵၼ် လႄႈမီးပၺ်ႇၺႃႇ ၵႄႈလိတ်ႈပၼ်ႁႃလႄႈ ပႆၵႂႃႇၸွမ်းသဵၼ်ႈတၢင်းဢၼ်ထုၵ်ႇမႅၼ်ႈ။ သိၼ်ၶေႃႈႁႃႈၼႆႉ ပဵၼ်ၶူဝ်းတွၼ်ႈတႃႇႁႂ်ႈၸႂ်ၵတ်းယဵၼ်တီႈသုတ်း။ ၵၢၼ်မီးသိၼ်ႁႃႈ ႁဝ်းဢမ်ႇလႆႈထုၵ်ႇတဵၵ်းတဵင် ၵူၺ်းမၼ်းပဵၼ်ၶိူင်ႈမိုဝ်း ဢၼ်ၸွႆႈႁႂ်ႈၸၢတ်ႈပၢၼ်ႁဝ်းမီးလွင်ႈလီၶိုၼ်ႈ။ ၽြႃးပဵၼ်ၸဝ်ႈႁဝ်း ဢမ်ႇလႆႈသွၼ်ႁႂ်ႈသိၼ်ႁႃႈ ပဵၼ်ပုၼ်ႈတႃႇၺွပ်းႁဝ်း ၵူၺ်းႁႂ်ႈႁဝ်းၶဝ်ႈၸႂ်တၢင်းသိူဝ်းဢၼ်တႄႉ မႃးၸွမ်းၸၢတ်ႈပၢၼ်ဢၼ်ဢမ်ႇမီးဝူတ်ႈၵၢမ်ႇ မႃးၸွမ်းလူၺ်ႈၸႂ်ဢၼ်ၵတ်းယဵၼ်။ သိၼ်ႁႃႈၼႆႉ ပဵၼ်မိူၼ်သႅင်ၽႆးၼႄတၢင်း ပေႃးႁဝ်းၸွမ်းသဵၼ်ႈတၢင်းဢၼ်ၼႆႉ ႁဝ်းတေဢမ်ႇၵူဝ်ဝႃႈတေၵႂၢင်တၢင်း ဢမ်ႇလူဝ်ႇၵူဝ်ဝႃႈတေၵႂၢင်ယူႇၸွမ်းၵိလေႇ ယွၼ်ႉႁဝ်းမီးလွင်ႈမၼ်ႈၵိုမ်း သင်ထွမ်ႇမႃးယဝ်ႉ ထိုင်တီႈၼႆႈ သူဝူၼ်ႉၸိူင်ႉႁိုဝ် သူတေ ယၢမ်ႈႁဵတ်းၸွမ်းယူႇႁႃႉ။ သိၼ်ႁႃႈၼႆႉ ၸွင်ႇသူယၢမ်ႈဢဝ်ၵႂႃႇၸႂ်ႉတိုဝ်းၽွင်ႈ။ သိၼ်ၶေႃႈလႂ်ၽွင်ႈ သမ်ႉမႃးၶႆႈၼႄၵၼ်လႄႈ ၶွမ်ႇမႅၼ်ႉဝႆႉတႂ်ႈၼႆႉ။ လိုၼ်းသုတ်း ႁဝ်းတေမႃးတွပ်ႇပၼ် ႁႂ်ႈၵူႈၵေႃႉ လႆႈထူပ်းလွင်ႈလီလႄႈ ဢဝ်ပေႉလွင်ႈၵိလေႇ ၼႂ်းတူဝ်ၼႂ်းၸႂ် ႁင်းၽႂ်ႁင်းမၼ်း ယွၼ်းႁႂ်ႈၵူႈၵေႃႉလႆႈၵတ်းယဵၼ်လႄႈ ပူၼ်ႉလွတ်ႈၽေးၶဵၼ်။ ဢေႃႈၶႃႈ မႂ်ႇသုင်ၶႃႈ။